မႂ်ႇသုင် ပေႃႈမႄႈပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉတင်းသဵင်ႈၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဵၼ်းလိၵ်ႈတႆး ၼႂ်းယူႇထုပ်ႉ ၼႂ်းဢွၼ်ႊလၢႆႊၼႆႉၶႃႈၼေႃႈ ၵေႃႈမႃးထူပ်းၵၼ်ၵႂႃႇ ၼႂ်းတွၼ်ႈၽိုၵ်းလူ ဢၼ်မၼ်းၵေႃႈ บทเรียนที่ 22 ၼႆႉၶႃႈၼေႃႈ။ ဢေႃႈၶႃႈ မီးသင်ၽွင်ႈ ႁဝ်းတေလႆႈႁဵၼ်း ၵဵဝ်ႇၵပ်းလူၺ်ႈလွင်ႈသင် ႁဝ်းမႃးတူၺ်းၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉ ႁဝ်းတေလႆႈႁဵၼ်းၵေႃႈ ပဵၼ်တူဝ်သဵင် သီသွမ်ႇသွမ်ႇၼႆႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ပဵၼ်တူဝ်သဵင် မႃႉၽႅတ်ႈၼႆႉၶႃႈၼေႃႈ။ ဢၼ်မၼ်းၵေႃႈႁွင်ႉဝႃႈ ဢမ်ႇၼႆႉၶႃႈၼေႃႈ။ ဢႃႉ မႃႉၽႅတ်ႈ ဢမ်ႇၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆႉ ႁဝ်းတေလႆႈႁဵၼ်းၵေႃႈ ၵဵဝ်ႇၵပ်းလူၺ်ႈတူဝ်သဵင် မႃႉၽႅတ်ႈၼႆႉၶႃႈၼေႃႈ။ ၼႆႉၶႃႈ ပဵၼ်သဵင် မႃႉၽႅတ်ႈၼႆႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းလၢႆးပွင်မၼ်းၼႆႉၶႃႈၼေႃႈ။ ပေႃးႁဝ်းပွင်ၵေႃႈ ပဵၼ်တူဝ်သဵင် ဢႃႉ မႃႉၽႅတ်ႈ ဢမ်ႇၼႆႉၶႃႈၼေႃႈ။ ဢႃႉ မႃႉၽႅတ်ႈ ယၵ်း ဢမ်ႇ၊ ဢႃႉ မႃႉၽႅတ်ႈ ယၵ်းၸမ်ႈ ဢမ်ႈ၊ ဢႃႉ မႃႉၽႅတ်ႈ ၸမ်ႈၼႃႈ ဢမ်း၊ ဢႃႉ မႃႉၽႅတ်ႈ ၸမ်ႈတႂ်ႈ ဢမ်ႉၼႆႉၶႃႈၼေႃႈ။ ၵေႃႈႁဝ်းသႂ်ႇပႃး တူၼ်းသဵင်မၼ်းၸွမ်းၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်တူဝ်တူၼ်းသဵင်မၼ်း ပေႃႈမႄႈပီႈၼွင်ႉၶဝ်ၵေႃႈ တွင်ႈတၵ်ႉမႃးလၢႆၵေႃႉၶႃႈၼေႃႈ ဝႃႈမၼ်းမီးႁူၵ်းသဵင်ၼႆႉၶႃႈၼေႃႈ။ ၵူၺ်းၵႃႈ ၶဝ်သပ်းလႅင်းၼႄ လၢတ်ႈၼႄၼႂ်းၼႆႉၼႆႉ မၼ်းမီး ၶဝ်ဢဝ်မႃးႁႃႈသဵင်ၵူၺ်းၼႆႉၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇဢၼ်ပဵၼ်ယၵ်းၶိုၼ်ႈၼၼ်ႉၼႆႉ ၶဝ်ဢမ်ႇလႆႈဢဝ်မႃးပႃးၶႃႈၼေႃႈ။ ၵေႃႈပဵၼ် ဢမ် ဢမ်ႇ ဢမ်ႈ ဢမ်း ဢမ်ႉၼႆႉၶႃႈၼေႃႈ။ ၼႆႉၵေႃႈပဵၼ်တွၼ်ႈတႃႇၵၢၼ်ၸႂ်ႉတူဝ် မႃႉၽႅတ်ႈၼႆႉၶႃႈၼေႃႈ လၢႆးပွင်မၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢဝ်မႃးတူၺ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈပဵၼ်တွၼ်ႈတႃႇတွၼ်ႈသွၼ် ၼႂ်းတွၼ်ႈထီႉ 22 ၼႆႉၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်တွၼ်ႈတႃႇၼႆႉၶႃႈၼေႃႈ ၵေႃႈပဵၼ်တူဝ်သဵင် ၵႃႉၼႆႉၶႃႈၼေႃႈ။ ဢေႃႈၶႃႈ သဵင် ၵႃႉ မႃႉၽႅတ်ႈ ၵမ်ၶႃႈၼေႃႈ ဝႃႉၵၢႆႇၶိုၼ်းၶႃႈၼေႃႈ။ တူဝ်တၢင်းၼိူဝ်သီလိူင်လိူင် ပိူၼ်ႈႁွင်ႉဝႃႈ ၵၢႆႇၶိုၼ်းၼႆႉၶႃႈၼေႃႈ။ ၵႃႉ မႃႉၽႅတ်ႈ ၵမ် ဝႃႉၵၢႆႇၶိုၼ်း ၸမ်ႈတႂ်ႈ ဝႆႉၼႆႉၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵမ်ဝႆႉၼႆႉၶႃႈၼေႃႈ။ ၼႃႉ မႃႉၽႅတ်ႈ ၼမ်၊ ၼႃႉ မႃႉၽႅတ်ႈ ၼမ်ၶႃႈၼေႃႈ။ ၵေႃႈမိူၼ်ၵၼ်ၶႃႈၼေႃႈ သွင်တူဝ်ၼႆႉၶႃႈ။ ၵေႃႈဢၢၼ်ႇဝႃႈ ၼမ် ၼမ်ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်တူဝ်သဵင် ဢႃႉၶႃႈၼေႃႈ။ ဢႃႉ မႃႉၽႅတ်ႈ ယၵ်း ဢမ်ႇ၊ ၸႃႉ မႃႉၽႅတ်ႈ ၸမ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ ဢမ်ႇၸမ်ၼႆႉၶႃႈၼေႃႈ။ ဢမ်ႇၸမ်ၼႆႉၶႃႈ။ ၶႃႈ ၵေႃႈပဵၼ်တူဝ်သဵင် ၼႃႉၶႃႈၼေႃႈ။ မီးတူဝ်သဵင် မႃႉၽႅတ်ႈၸွမ်းၼႆႉ ၵေႃႈပဵၼ် ၼႃႉ မႃႉၽႅတ်ႈ ၸမ်ႈတႂ်ႈ ၼမ်ႉၶႃႈၼေႃႈ။ ယဝ်ႉၵေႃႈမီးတူဝ်သဵင် ယႃႉၼႆႉၵေႃႈ ယႃႉ မႃႉၽႅတ်ႈ ၸမ်ႈၼႃႈ ယမ်းၼႆႉၶႃႈၼေႃႈ။ ၼမ်ႉယမ်းၼႆႉၶႃႈၼေႃႈ။ ဢၢၼ်ႇဝႃႈ ၼမ်ႉယမ်းၼႆႉၶႃႈ။ ဢေႃႈၶႃႈ တူဝ်ၼႆႉၵေႃႈပဵၼ်တူဝ်သဵင် ၶႃႉၼႆႉၶႃႈၼေႃႈ။ ၶႃႉ မႃႉၽႅတ်ႈ ၸမ်ႈၼႃႈ ၶမ်းၼႆႉၶႃႈၼေႃႈ။ ၼႃႉ မႃႉၽႅတ်ႈ ၼမ် ၵေႃႈဢၢၼ်ႇဝႃႈ ၶမ်းၼမ်ၼႆႉၶႃႈၼေႃႈ။ ဢေႃႈၶႃႈ ၸၢမ်းဢၢၼ်ႇၸွမ်းၶဝ်ၶႃႈၼေႃႈ။ ၵေႃႈပဵၼ် ၵမ်ဝႆႉ ၼမ်ၼမ် ဢမ်ႇၸမ် ၼမ်ႉယမ်း ၶမ်းၼမ်။ ဢေႃႈၶႃႈ မႃးတူၺ်းထႅင်ႈၶႃႈၼေႃႈ။ ၵေႃႈပဵၼ်တူဝ်သဵင် ၵႃႉ မိူၼ်ၵၼ်ၶႃႈၼေႃႈ။ ၵေႃႈဢၢၼ်ႇဝႃႈ ၵႃႉ မႃႉၽႅတ်ႈ ၵမ် ဝႃႉၵၢႆႇၶိုၼ်း ၸမ်ႈတႂ်ႈ ဝႆႉ ၵမ်ဝႆႉၼႆႉၶႃႈၼေႃႈ။ ၶႃႉ မႃႉၽႅတ်ႈ ၸမ်ႈၼႃႈ ၶမ်း၊ ၼႃႉ မႃႉၽႅတ်ႈ ၼမ်၊ ၼႃႉ မႃႉၽႅတ်ႈ ၼမ် ၵေႃႈဢၢၼ်ႇဝႃႈ ၵမ်ဝႆႉ ၶမ်းၼမ်ၼမ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထႅင်ႈၵေႃႈ တွၼ်ႈတႃႇပဵၼ်တူဝ်သဵင် မႃႉ ယဝ်ႉၵေႃႈ တိုတ်ႉသွင်ၶႃႈၼေႃႈ။ မီးတူဝ်သဵင် ဝႃႉတၢင်ႇ တၢင်းၼိူဝ်မၼ်းၸွမ်းၶႃႈၼေႃႈ။ ယဝ်ႉၵေႃႈ မီးတူဝ်သဵင် ဝႃႉၽႅတ်ႈၸွမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တူဝ်သဵင် ဢိူဝ်ၼႆႉၶႃႈၼေႃႈ။ ၵေႃႈပဵၼ်တူဝ်သဵင် မႃႉ တိုတ်ႉသွင် တၢင်ႇ ဝႃႉၽႅတ်ႈ ယၵ်းၸမ်ႈ မိူဝ်ၼႆႉၶႃႈၼေႃႈ။ ၶႃႉ မႃႉၽႅတ်ႈ ယၵ်းၸမ်ႈ ၶမ်ႈ၊ ယႃႉ ၶႃး ယႃ ယၵ်း ယႃႇ ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ယႃႉ ၶႃး ယၵ်း ယႃႇ၊ ၸႃႉ ၵၢင်းၵိင်း ၸႂ် ၼႆၶႃႈၼေႃႈ။ တူဝ်ဢၼ်ပဵၼ် ၵွႆႉတႂ်ႈ ယဝ်ႉၵေႃႈ ၶိုၼ်းတူဝ်ၽႅတ်ႈသွင်တူဝ်ၼႆႉၶႃႈၼေႃႈ။ ပိူၼ်ႈႁွင်ႉဝႃႈ ပဵၼ်တူဝ်ၵၢင်းၵိင်းၼႆႉၶႃႈၼေႃႈ။ ဢေႃႈၶႃႈ ၸႃႉ ၵၢင်းၵိင်း ၸႂ် ၼႆၶႃႈၼေႃႈ။ ယဝ်ႉၵေႃႈ လႃႉ မႃႉၽႅတ်ႈ လႃႉ မႃႉၽႅတ်ႈ လမ် ၶႃႈၼေႃႈ။ ၵေႃႈဢၢၼ်ႇဝႃႈ မိူဝ်ၶမ်ႈယႃႇၸႂ်လမ် ၼႆၶႃႈၼေႃႈ။ ဢေႃႈၶႃႈ မႃးၵေႃႈ ပဵၼ်တူဝ်သဵင်ၼႆႉၶႃႈၼေႃႈ။ ၵေႃႈမီးတူဝ်သဵင် ဝႃႉႁွႆႈ ယဝ်ႉၵေႃႈ ၵၢႆႇၶိုၼ်းၸွမ်းၶႃႈၼေႃႈ။ ၵေႃႈပဵၼ်ဝႃႈ ၸႃႉ ႁွႆႈ ၵၢႆႇၶိုၼ်း ယၵ်းၸမ်ႈ ၸွႆႈ ၶႃႈၼေႃႈ။ ႁႃႉ ဝႃႉၽႅတ်ႈ ၸမ်ႈၼႃႈ ႁဝ်း ၼႆၶႃႈၼေႃႈ။ မီးတူဝ်သဵင် မႃႉၽႅတ်ႈၸွမ်း မီးတူဝ်သဵင် ဝႃႉၽႅတ်ႈၸွမ်း ၼႆၶႃႈၼေႃႈ။ ႁႃႉ ဝႃႉၽႅတ်ႈ ၸမ်ႈၼႃႈႁဝ်း၊ တႃႉ မႃႉၽႅတ်ႈ တမ်၊ ၶႃႉ ဝႃႉၽႅတ်ႈ ယၵ်းၸမ်ႈ ၶဝ်ႈ၊ ၵႃႉ မႃႉၽႅတ်ႈ ယၵ်း ၵမ်ႇ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႃႉ မႃႉၽႅတ်ႈ ၵမ် ယၵ်း ၵမ်ႇ ၼႆၵေႃႈလႆႈၶႃႈၼေႃႈ။ ၵေႃႈဢၢၼ်ႇဝႃႈ ၸွႆႈႁဝ်းတမ်ၶဝ်ႈၵမ်ႇ ၼႆၶႃႈ။ ဢေႃႈၶႃႈ မႃးထႅင်ႈၵေႃႈ ပဵၼ်တူဝ်သဵင်ၼႆႉၶႃႈၼေႃႈ။ ပႃႉၶႃး ပႃ ၼႆၶႃႈၼေႃႈ။ လႃႉ မႃႉၽႅတ်ႈ လမ်၊ ယႃႉ တိုတ်ႉသွင် ယၵ်း ယူႇ၊ ၼႃႉ ၵၢင်းၵိင်း ၸမ်ႈၼႃႈ ၼႂ်း ၼႆၶႃႈၼေႃႈ။ ၼႃႉ မႃႉၽႅတ်ႈ ၼမ် ၸမ်ႈတႂ်ႈ ၼမ်ႉ ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ပႃလမ်ယူႇၼႂ်းၼမ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တူဝ်သဵင်မႃႉၶႃႈၼေႃႈ။ မိူၼ်တူဝ်သဵင်ၼႆႉၶႃႈ မၼ်းၵေႃႈပဵၼ်ၶႄႈမိူၼ်ၵၼ်ၶႃႈၼေႃႈ။ ၵူၺ်းၵႃႈ ၼႆႉပဵၼ်တူဝ်သဵင်ပႃႉၼႆၶႃႈၼေႃႈ။ ၼႆႉပဵၼ်တူဝ်သဵင်မႃႉၶႃႈၼေႃႈ။ ၵေႃႈပဵၼ် မႃႉၶႃး ၸမ်ႈၼႃႈ မႃး၊ ယႃႉ တိုတ်ႉသွင် ယၵ်း ယူႇ၊ ၸႃႉ မႃႉၽႅတ်ႈ ၸမ်၊ ဢေ ၶႃႈၼေႃႈ။ တူဝ်ၼႆႉၶႃႈၼေႃႈ တေပဵၼ်တူဝ်သဵင် ဢႄ ၼႆၶႃႈၼေႃႈ။ မၼ်းမီး ဢႄ ယဝ်ႉၵေႃႈ ဢေ ၶႃႈၼေႃႈ။ ဢႄ သႂ်ႇ လႃႉ လႄ ယၵ်းၸမ်ႈ လႄႈ ၼႆၶႃႈၼေႃႈ။ ၵေႃႈပဵၼ် မႃးယူႇၸမ်လႄႈ ၼႆၶႃႈၼေႃႈ။ ဢဝ်ၶႃႈ ဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵေႃႈပဵၼ် ၵမ်ဝႆႉၶမ်းၼမ်ၼမ် မိူဝ်ႈၶမ်ႈယႃႇၸႂ်လမ် ၸွႆႈႁဝ်းတမ်ၶဝ်ႈၵမ်ႇ ပႃလမ်ယူႇၼႂ်းၼမ်ႉ မႃးယူႇၸမ်လႄႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းမႃးတူၺ်းတွၼ်ႈတႃႇပဵၼ် တီႈပွင်ႇၼႂ်းလိၵ်ႈထႆး ၼႆၶႃႈၼေႃႈ။ แปลภาษาไทยใหญ่เป็นภาษาไทย ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇလိၵ်ႈတႆး ဢၼ်မီးတီႈပွင်ႇၼႂ်းလိၵ်ႈထႆးၼၼ်ႉ မၼ်းဝႃႈႁိုဝ်ၽွင်ႈ ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶေႃႈၵႂၢမ်းတွၼ်ႈသွၼ် ဢၼ်ႁဝ်းတေလႆႈႁဵၼ်းမႃးၵေႃႈ ၸိူင်ႉၼင်ႇဝႃႈ ၵမ်ဝႆႉ တူဝ်ၼႆႉၶႃႈၼေႃႈ။ ၵမ် တူဝ်ၼႆႉ ပွင်ႇဝႃႈ ထိုဝ် ၼႆၵေႃႈလႆႈၶႃႈၼေႃႈ။ ၸပ်း တူဝ်ၼႆႉၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ၵမ်ဝႆႉၵေႃႈလႆႈ ငႅပ်ႉဝႆႉ ၼႆၵေႃႈလႆႈၶႃႈၼေႃႈ။ တွၼ်ႈတႃႇၵမ်းဝႃႈ ဝႆႉ တူဝ်ၼႆႉၵေႃႈ ပွင်ႇဝႃႈ ဝႆႉ ဝႆႉ ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ၵမ်ဝႆႉ ၼႆၵေႃႈ ပွင်ႇဝႃႈ ထိုဝ်ဝႆႉ ၼႆၵေႃႈလႆႈၶႃႈၼေႃႈ။ ၸပ်းဝႆႉ ၼႆၵေႃႈလႆႈၶႃႈ။ ဢေႃႈၶႃႈ ဢၼ်ထီႉသွင်ၼႆႉၵေႃႈ ပဵၼ်တွၼ်ႈတႃႇၵမ်းဝႃႈ ၼမ်ၼမ် ၼႆၶႃႈၼေႃႈ။ တွၼ်ႈတႃႇ ၼမ် တူဝ်ၼႆႉ ပွင်ႇဝႃႈ เยอะ ၼႆၶႃႈၼေႃႈ။ ၵူၺ်းၵႃႈ မၼ်းယူႇၸွမ်းၵၼ်သွင်ၶေႃႈၼႆၵေႃႈ ၼမ်ၼမ် ၼႆၵေႃႈ ဢၢၼ်ႇဝႃႈ လိၵ်ႈထႆးၼႆၵေႃႈ ပဵၼ် เยอะๆ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ မႃးတူၺ်းၵေႃႈ ပဵၼ်တူဝ်ၼႆႉၶႃႈၼေႃႈ။ ဢမ်ႇၸမ် ၼႆၶႃႈၼေႃႈ။ ဢမ်ႇၸမ် တူဝ်ၼႆႉၶႃႈၼေႃႈ။ ဢမ်ႇ တူဝ်ၼႆႉၵေႃႈ ပွင်ႇဝႃႈ ไม่ ၶႃႈၼေႃႈ။ ၸမ် တူဝ်ၼႆႉ ပွင်ႇဝႃႈ ใกล้ ၼႆၶႃႈၼေႃႈ။ ၸိူင်ႉၼင်ႇဝႃႈ ဢမ်ႇၸမ် ဢမ်ႇၵႆ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉၼႆႉ မၼ်းဢၢၼ်ႇဝႃႈ ဢမ်ႇၸမ် ၼႆၵေႃႈ ပွင်ႇဝႃႈ ไม่ใกล้ ၼႆၶႃႈၼေႃႈ။ ပွင်ႇဝႃႈ မၼ်းၵႆ ၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တူဝ်ၼႆႉၵေႃႈ ပဵၼ်တူဝ်သဵင် ၼမ်ႉယမ်း ၼႆၶႃႈၼေႃႈ။ ၼမ်ႉ တူဝ်ၼႆႉ ပွင်ႇဝႃႈ น้ำ ၼႆၶႃႈၼေႃႈ။ ယမ်း တူဝ်ၼႆႉၵေႃႈ ပွင်ႇဝႃႈ ႁဝ်းယမ်းၼမ်ႉ ၼႆၶႃႈၼေႃႈ။ ၵူၺ်းၵႃႈ ၼႂ်းလိၵ်ႈထႆး ပိူၼ်ႈႁွင်ႉဝႃႈ เปียก ၼႆၶႃႈၼေႃႈ။ ပဵၼ် ปอปลา ၼႆၶႃႈၼေႃႈ။ สระเอีย กอไก่ ၶႃႈၼေႃႈ။ ၵေႃႈဢၢၼ်ႇဝႃႈ เปียก ၶႃႈၼေႃႈ။ ၵွပ်ႈပိူဝ်ႈၼၼ် မၢင်တီႈမၢင်ၶေႃႈၼႆႉၵေႃႈ ပဵၼ်ဝႃႈ น้ำเปียก ၼႆတႄႉၵေႃႈ တေဢမ်ႇပေႃးထုၵ်ႇၼင်ႇၵဝ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ် ပေႃးတေလၢတ်ႈဝႃႈ ႁဝ်းယမ်းၼမ်ႉ ၼမ်ႉယမ်းၼႆၵေႃႈ ဢၼ်ၼႆႉ ႁဝ်းလႆႈပႄတၢႆတူဝ် ၸွမ်းၼင်ႇၼႂ်းလိၵ်ႈတႆး တီႈမၼ်းဝၢင်းဝႆႉၶႃႈၼႃႇ။ ၵွပ်ႈပိူဝ်ႈၼၼ် ၼမ်ႉၼႆၵေႃႈ ပွင်ႇဝႃႈ น้ำ ၼႆၶႃႈၼေႃႈ။ ယမ်းၼႆ ပွင်ႇဝႃႈ เปียก ၶႃႈၼေႃႈ။ ၵူၺ်းၵႃႈ ပေႃးတေလၢတ်ႈဝႃႈ ယမ်းၼမ်ႉၼႆ ႁဝ်းလူဝ်ႇလႆႈလၢတ်ႈဝႃႈ เปียกน้ำ ၼႆၶႃႈၼေႃႈ။ ဢဝ်ၶႃႈ ၵမ်းၼႆႉမႃးၵေႃႈ ပဵၼ်တူဝ် ၶမ်းၼမ်ၶႃႈၼေႃႈ။ တွၼ်ႈတႃႇၶမ်းတူဝ်ၼႆႉၶႃႈၼေႃႈ၊ ၶႃႈ ၶမ်းတူဝ်ၼႆႉၵေႃႈ ပွင်ႇဝႃႈ ทองคำ ၼႆၶႃႈၼေႃႈ။ ทอง ၼႆၵေႃႈလႆႈၶႃႈၼေႃႈ။ ၸိူင်ႉၼင်ႇဝႃႈ ႁဝ်းၵႂႃႇသိုဝ်ႉထွင်း သိုဝ်ႉၶမ်း သိုဝ်ႉမႅင်းၶူၺ်း သိုဝ်ႉပီႇႁူမႃးသႂ်ႇၼႆၶႃႈၼေႃႈ၊ ပိူၼ်ႈႁွင်ႉဝႃႈ ပဵၼ်ၶမ်း ၼႆၵေႃႈလႆႈၶႃႈၼေႃႈ၊ ทองคำ။ ၵူၺ်းၵႃႈ တွၼ်ႈတႃႇၵမ်းဝႃႈ ၼမ်တူဝ်ၼႆႉၵေႃႈ ပွင်ႇဝႃႈ เยอะ ၼၼ်ႉၶႃႈၼေႃႈ၊ ทองคำเยอะ ၼႆၶႃႈၼေႃႈ၊ တီႈပွင်ႇမၼ်းၶႃႈ။ ဢဝ်ၶႃႈ ၵမ်းၼႆႉၵေႃႈ မီးတူဝ်ၼႆႉၶႃႈၼေႃႈ၊ ၵမ်ဝႆႉၶမ်းၼမ်ၼမ် ၼႆၶႃႈၼေႃႈ။ ၵမ်တူဝ်ၼႆႉၵေႃႈ ပွင်ႇဝႃႈ ถือไว้ ၼႆၵေႃႈလႆႈၶႃႈၼေႃႈ၊ จับไว้ ၼႆၵေႃႈလႆႈၶႃႈ။ ၵူၺ်းၵႃႈ မၼ်းဝႃႈ ၵမ်ဝႆႉၶမ်းၼမ်ၼမ် ၼႆၶႃႈၼေႃႈ။ ၶမ်းတူဝ်ၼႆႉ ပွင်ႇဝႃႈ ทองคำ ၼႆၶႃႈၼေႃႈ၊ ทองคำ ၼမ်ၼမ်တူဝ်ၼႆႉ ပွင်ႇဝႃႈ เยอะๆ ၼႆၶႃႈၼေႃႈ။ ၵူၺ်းၵႃႈ ဢၼ်တူဝ် ไว้ တူဝ်ၼႆႉတႄႉၵေႃႈ ไว้ တူဝ်ၼႆႉတႄႉၵေႃႈ မၼ်းၵေႃႈတေမႃးဝႆႉတၢင်းၼႃႈဢိတ်းၼိုင်ႈၶႃႈၼေႃႈ။ ပေႃးႁဝ်းတေလၢတ်ႈဝႃႈ ถือไว้ทองคำเยอะๆ ၼႆ မၼ်းသမ်ႉပဵၼ်ပိူင်လိၵ်ႈ ဢၼ်ၶွင်လိၵ်ႈထႆး ယဝ်ႉၵေႃႈ လိၵ်ႈတႆးႁဝ်း မၼ်းတေဢမ်ႇပေႃးမိူၼ်ၵၼ် မၼ်းတေပိူင်ႈၵၼ်ဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်ၵေႃႈ သႂ်ႇတႄႉၵေႃႈ ဢဝ်မႃးဝႆႉတီႈတၢင်းလင်ၵမ်းဝႃႈ ถือ တူဝ်ၼႆႉတႄႉၵေႃႈ လႆႈယူႇၶႃႈ။ ၵူၺ်းၵႃႈ မၼ်းတေထွမ်ႇယဝ်ႉ မၼ်းတေဢမ်ႇပေႃးလီထွမ်ႇၶႃႈၼေႃႈ။ ၵွပ်ႈပိူဝ်ႈၼၼ် ပေႃးဝႃႈ ၵမ်ဝႆႉ ၵမ်ဝႆႉၶမ်းၼမ်ၼမ်ၼႆ ႁဝ်းလူဝ်ႇလႆႈလၢတ်ႈဝႃႈ ถือทองคำไว้เยอะๆ ၼႆ မၼ်းတေလီထွမ်ႇဢိတ်းၼိုင်ႈ။ ပေႃးႁဝ်းမႃးသႂ်ႇဝႃႈ ถือไว้ทองคำเยอะๆ ၼႆၶႃႈၼေႃႈ။ ဢဝ်ၶႃႈ ၵေႃႈၼႆႉၵေႃႈပဵၼ် မိူဝ်ႈၶမ်ႈ ၼႆၶႃႈၼေႃႈ။ မိူဝ်ႈၶမ်ႈ တူဝ်ၼႆႉၵေႃႈ ပွင်ႇဝႃႈ ตอนค่ำ ၼႆၶႃႈၼေႃႈ။ ပေႃးၼေႃႈ ယႃႇ တူဝ်ၼႆႉၵေႃႈ ပွင်ႇဝႃႈ อย่า မိူၼ်ၵၼ်ၶႃႈၼေႃႈ။ อยา ไม้เอก หย่า ၼႆၶႃႈၼေႃႈ อย่า ၶႃႈ။ ၸႂ်လမ် တူဝ်ၼႆႉ ပွင်ႇဝႃႈ อย่าโกรธ ၼႆၵေႃႈလႆႈၶႃႈၼေႃႈ။ โกรธ တူဝ်ၼႆႉၵေႃႈ ၸိူင်ႉၼင်ႇဝႃႈ ႁဝ်းမီး တေႃးသ မေႃးႁ ႁဝ်းၸႂ်လမ်ၼၼ်ႉၶႃႈၼေႃႈ။ ဢဝ်ၶႃႈ မႃးတူၺ်းထႅင်ႈၵေႃႈပဵၼ် ၸွႆႈ တူဝ်ၼႆႉၶႃႈၼေႃႈ။ ၸွႆႈႁဝ်းတမ်ၶဝ်ႈၵမ်ႇ ၼႆၶႃႈၼေႃႈ။ ၸွႆႈ တူဝ်ၼႆႉၵေႃႈ ပွင်ႇဝႃႈ ช่วย ၼႆၶႃႈၼေႃႈ ช่วย။ ႁဝ်း တူဝ်ၼႆႉ ပွင်ႇဝႃႈ เรา ၼႆၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းမီးလၢႆမဵဝ်းၶႃႈၼေႃႈ။ ၵႂၢမ်းတႆးၼႆႉ ႁဝ်းတေ ႁဝ်း တွၼ်ႈတႃႇၼႆႉ ႁဝ်းၸႂ်ႉတႃႇၵူၼ်းလၢႆၵေႃႉႁႃႉ ဢမ်ႇၼၼ်ၵေႃႈ တႃႇၵူၼ်းၵေႃႉလဵဝ်ႁႃႉ ၼႆၶႃႈၼေႃႈ။ เรา ၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ တႃႇၵူၼ်း ၸိူင်ႉၼင်ႇဝႃႈ ႁဝ်းလၢႆၵေႃႉ ၼႆၶႃႈၼေႃႈ။ ႁဝ်းလၢႆၵေႃႉ မိူၼ်ဝႃႈ ဢမ်ႇၼၼ်ၵေႃႈ တၢင်တူဝ်ႁဝ်းၵေႃႉလဵဝ် ၼႆၵေႃႈလႆႈၶႃႈၼေႃႈ။ ၵူၺ်းၵႃႈ ၼႂ်းၼႆႉၶႃႈ ႁဝ်းလႆႈသႂ်ႇၵႂၢမ်းဝႃႈ ႁဝ်း ၼႆႉ ပွင်ႇဝႃႈ เรา ၼႆၶႃႈၼေႃႈ။ တမ် တူဝ်ၼႆႉၵေႃႈ ပွင်ႇဝႃႈ ตำ ၼႆၶႃႈၼေႃႈ။ ၶဝ်ႈ တူဝ်ၼႆႉ ပွင်ႇဝႃႈ ข้าว ၼေႃႈ။ ၶဝ်ႈၵမ်ႇ ၼႆၵေႃႈ ပွင်ႇဝႃႈ ข้าวกล้อง ၼႆၶႃႈၼေႃႈ။ ဢဝ်ၶႃႈ ယဝ်ႉၵေႃႈ ပႃလမ် ၶႃႈၼေႃႈ။ ปลาลำอยู่ในน้ำ ၶႃႈၼေႃႈ။ ပႃလမ် တူဝ်ၼႆႉ ပွင်ႇဝႃႈပဵၼ် ปลาช่อน ၼႆၶႃႈၼေႃႈ။ ปลาช่อน ၼႆၶႃႈ။ ၵႂၢမ်းထႆး ပိူၼ်ႈႁွင်ႉဝႃႈ ပႃလမ် ၼႆၶႃႈၼေႃႈ။ ပဵၼ် ปลาช่อน ၼႆၶႃႈၼေႃႈ။ อยู่ တူဝ်ၼႆႉၵေႃႈ ပွင်ႇဝႃႈ อยู่ ၼၼ်ႉၶႃႈၼေႃႈ။ မိူၼ်ၵၼ်ၶႃႈ။ ในน้ำ ၼႆၵေႃႈ ပွင်ႇဝႃႈ ในน้ำ ၼႆၶႃႈၼေႃႈ။ ในน้ำ ၵေႃႈပဵၼ် ในน้ำ ၼႆၶႃႈၼေႃႈ။ မႃးယူႇ ၸမ်လႄႈ ၼႆၶႃႈၼေႃႈ။ မႃးယူႇ တူဝ်ၼႆႉၵေႃႈ ပွင်ႇဝႃႈ มาอยู่ ၼႆၼေႃႈ။ ၸမ် တူဝ်ၼႆႉ ပွင်ႇဝႃႈ ใกล้ ၼႆၶႃႈၼေႃႈ။ ပေႃးၼၼ်ၵေႃႈ ၸမ်လႄႈ ၼႆၵေႃႈ ပွင်ႇဝႃႈ มาอยู่ใกล้สิ ၼႆၶႃႈၼေႃႈ။ ၵေႃႈ ပေႃးတေလၢတ်ႈၵႂၢမ်းတႆးႁဝ်းၵေႃႈပဵၼ် မႃးယူႇၸမ်ၸမ်လႄႈ ၼႆၶႃႈၼေႃႈ။ มาอยู่ใกล้ๆ สิ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်တွၼ်ႈတႃႇ တီႈပွင်ႇၼႂ်းလိၵ်ႈထႆး ၼႆၶႃႈၼေႃႈ။ ဢဝ်ၶႃႈ ၵမ်းလိုၼ်းသုတ်းၼႆႉၵေႃႈ သင်ၸိူဝ်ႉဝႃႈ ပေႃးပီႈၼွင်ႉႁၼ်ပဵၼ်ၽွၼ်းလီၼႆၵေႃႈ ၶႅၼ်းတေႃႈ ၵူတ်းသျႄးပၼ်ၶႃႈၼေႃႈ။ ၵူတ်းသျႄးၸၢၵ်ႇ ယူႇထုပ်ႉ ၵႂႃႇပၼ် ဢၼ်တွၼ်ႈတႃႇ ပေႃးပီႈၼွင်ႉတႆးႁဝ်း လၢႆလၢႆၵေႃႉ တီႈမႃးယူႇၼႂ်းမိူင်းပိူၼ်ႈ ၼင်ႇႁိုဝ်ပေႃးတေႁူႉလိၵ်ႈၶွင်ႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၵေႃႈ လိၵ်ႈတႆးတေလႆႈႁုင်ႈႁိူင်း တေလႆႈမီးၵူၼ်းႁူႉၸၵ်းၼမ်ၼႆၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ၶိူဝ်းတႆး လိၵ်ႈတႆးႁဝ်းၼၼ်ႉ တေဢမ်ႇႁၢႆၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။